မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၸဝ်ႈသၢင်ႇပႃးၼိုင်ႈ ထုၵ်ႇၺႃးမုၼ်ၸၢင်းၸဝ်ႈပႃးၼိုင်ႈ လူလၢႆ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း ႁိူၼ်းၶၢတ်ႈတီႈၼိုင်ႈ ႁူပ်ႉထူပ်းႁၼ်ၵူၼ်းယၢၼ်မိူင်းၼႆဢေႃႈ ၸိူဝ်းဢၼ်ဢမ်ႇၸွမ်း ပၵ်းပိူင်မၢႆမီႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႂ်းၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ႈထတ်းသႅင်ႇလၢၼ်ႉၶၢႆၶဝ်ႈသွႆးတၢင်းၵိၼ် ႁူပ်ႉထူပ်းႁၼ်ၵူၼ်းယၢၼ်မိူင်း ဢၼ်ဢမ်ႇၸွမ်းပိူင်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈမီးဢွၼ်ႇၸၢႆးၵေႃႉၼိုင်ႈၶႃႈ မိူဝ်ႈၽွင်းတီႈၶဝ်ႈၶၢမ်ႇသၢင်ႇယူႇဝတ်ႉၵျွင်းၼၼ်ႉ ထုၵ်ႇၺႃးမုၼ်ၸၢင်းၸဝ်ႈပႃးၼိုင်ႈ လူလၢႆၼႆသေၵေႃႈ တိူဝ်ႉၶိုၵ်ႉပၢႆးၸႂ်ႁၢဝ်ႈႁႅင်း။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶူးဢေး ႁူမ်ႈပႃးတင်းၵေႃႉပဵၼ်မႄႈၶႃႈ လႆႈဢွၼ်ဢဝ် ၽူႈၸၢႆးဢႃႇယု 17 ပီ ၶဝ်ႈၵႂႃႇတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇဢဝ်တၢင်းၽိတ်း မုၼ်ၸၢင်းမႅၵ်ႉၵီႇ ဢႃႇယုမွၵ်ႈ 20 ပီ ပဵၼ်မုၼ်ၸၢင်းဢၼ်ယူႇဝႆႉတီႈဝတ်ႉၵျွင်းတီႈၼိုင်ႈ တီႈၸႄႈဝဵင်းၶမ်းၶျဢီး ၸႄႈတွၼ်ႈမုၵ်ႉတႁၢၼ် မိူင်းထႆး။ ဝၢႆးလင်သေ မီးလွင်ႈႁဵတ်းတၢင်းသၢင်ႈ လူလၢႆတၢင်းၵႃႇမ တီႈဢွၼ်ႇၸၢႆးၵေႃႉၼႆႉ မိူဝ်ႈၽွင်းတီႈပဵၼ်ၸဝ်ႈသၢင်ႇၼႆဢေႃႈ။ ၶူးဢေးလၢတ်ႈဝႃႈ ၼွင်ႉၸၢႆးဢွၼ်ႇၵေႃႉၼႆႉၶႃႈၵေႃႈ မီးၾၢင်ႁၢင်ႈပဵၼ်ပၢႆ လႅၵ်ႈလၢႆႈၵႂႃႇ ဝၢႆးလင်သေ ထၢၵ်ႈလူင်းၵျွင်းမႃး ႁဵတ်းၸိူင်ႉၼႆဢေႃႈ။ ဢၼ်ၸၢႆးၵေႃႉၼႆႉတႄႉၵေႃႈၼႆ ၵႂႃႇၶၢမ်ႇသၢင်ႇ မိူဝ်ႈၽွင်းလိူၼ်ထူၼ်ႈ 4 ပီ 2024 တီႈပူၼ်ႉမႃးၼႆၶႃႈ။ သိုပ်ႇသေၼၼ်ႉမႃးၼႆၵေႃႈ မၼ်းၸၢႆးၼႆႉ မိူၼ်ၼင်ႇဝႃႈ သဝ်းသဝ်းမွင်မွင် ယူႇႁင်းၵူၺ်းၵေႃႉလဵဝ်ၼႆၶႃႈၼေႃႈ။ ဢမ်ႇႁၼ်မၼ်းယုမ်ႉယုမ်ႉယၢႆးယၢႆး ၵျေႃႇၵျေႃႇမူၼ်းမူၼ်းသိူဝ်းသိူဝ်း မိူၼ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇတီႈပူၼ်ႉမႃးၸိူင်ႉၼႆ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းပိူၼ်ႈၵေႃႈ မႆႈၸႂ်ၶႃႈၼေႃႈ ၶတ်းၸႂ်တွင်ႈထၢမ်မၼ်းယူႇ တႃႇသေႇႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၼွင်ႉၸၢႆးဢွၼ်ႇၼႆႉ ဢမ်ႇယွမ်းလၢတ်ႈၼၼ်ႉၶႃႈၼႃႇ။ တေႃႇပေႃးထိုင်ၶၢဝ်းယၢမ်းသိုပ်ႇမႃးၼႆ ၼွင်ႉဢွၼ်ႇၵေႃႈ ဢမ်ႇယိူၼ်ႉလႆႈယဝ်ႉၼႆသေလႄႈ လႆႈၵႂႃႇလၢတ်ႈတီႈၵေႃႉပဵၼ်မႄႈဝႃႈ ႁႂ်ႈဢွၼ်ဢဝ်ၸၢႆးၵႂႃႇႁူပ်ႉထူပ်းမေႃယႃပၢႆးၸႂ်ဢိတ်းလူး ႁဵတ်းၼႆ။ ဢဝ်ၵႂႃႇဢဝ်မႃး ၼွင်ႉၸၢႆးဢွၼ်ႇၵေႃႉၼႆႉၵေႃႈ လၢတ်ႈၼႄလွင်ႈတၢင်းပိူင်ပဵၼ်မၼ်း တင်းမူတ်းၼႆၶႃႈဢေႃႈ။ မၼ်းၸၢႆးလၢတ်ႈၼႄဝႃႈ မီးယူႇၶိုၼ်းၼိုင်ႈဝႃႈ ၽွင်းၵၢင်ၶိုၼ်းလိုၵ်ႉလိုၵ်ႉၶႃႈ ၼွင်ႉၸၢႆးဢွၼ်ႇၵေႃႉၼႆႉၵေႃႈ ၼွၼ်းလပ်းႁေ ၽိူဝ်ႇဝႃႈတိုၼ်ႇၶိုၼ်ႈမႃးၼႆၵေႃႈ ႁူပ်ႉထူပ်းႁၼ်ဝႃႈ ဢၼ်သၢင်ႇၵၢၼ်းဢၼ်ၼုင်ႈဝႆႉၼၼ်ႉၶႃႈၼႃႇ ထုၵ်ႇၺႃးထွတ်ႇဢွၵ်ႇပႅတ်ႈၸိူင်ႉၼႆ။ ယဝ်ႉၵေႃႈ ႁူပ်ႉထူပ်းႁၼ်ၸဝ်ႈၸၢင်းမႅၵ်ႉၵီႇၼႆႉၶႃႈ တိုၵ်ႉလူလၢႆယူႇ လူၺ်ႈၸႂ်ႉသူပ်းဝႃႈ ၶိူင်ႈဢၢင်ႇၵႃႇဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇၼေႃႈ။ ၵေႃႈႁဵတ်းႁႂ်ႈၸၢႆးဢွၼ်ႇၵေႃႉၼႆႉၵေႃႈ ၵူဝ်ၵူဝ်ႁႄႁႄ ထိုင်တီႈပေႃးယွၼ်းထၢၵ်ႈလူင်းၵျွင်းမႃး ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ တိုၵ်ႉၶိုၵ်ႉပၢႆးၸႂ်မႃး တေႃႇပေႃးထိုင်ဝၼ်းမိူဝ်ႈလဵဝ်ၼႆႉ ပဵၼ်သမ်ႉဝႃႈ ၶၢဝ်းတၢင်းၶၢဝ်းယၢမ်းမၼ်း တေၽၢၼ်ႇပူၼ်ႉမႃး 2 ပီယဝ်ႉ ႁဵတ်းၸိူင်ႉၼႆ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၸၢႆးဢွၼ်ႇၼႆႉၼႆၵေႃႈ လႆႈဢွၼ်ဢဝ်ၼွင်ႉၸၢႆးဢွၼ်ႇၼႆႉ ၵႂႃႇႁူပ်ႉထူပ်းမေႃယႃ ၾၢႆႇပၢႆးၸႂ်ၶႃႈ။ တၢင်းၾၢႆႇမေႃယႃၶဝ် ၵူတ်ႇထတ်းတူၺ်း ယဝ်ႉၵေႃႈ ႁူပ်ႉထူပ်းႁၼ်ဝႃႈ မႅၼ်ႈဢဝ်ၼွင်ႉၵေႃႉၼႆႉ ႁူပ်ႉထူပ်းၺႃး လွင်ႈသဝ်းဝႃးမွင် လွင်ႈဝူၼ်ႉၼမ် လွင်ႈၶမ်ၸႂ် ၼင်ႇတႄႉတႄႉဝႃႈဝႃႈ ဝၢႆးလင်သေပဵၼ်ၵႂႃႇၸိူင်ႉၼႆ မၼ်းပဵၼ်ႁွႆးၸဵပ်း ဢၼ်ၵိုၵ်းဝႆႉၼႂ်းၸႂ် ဢၼ်ဝႃႈၼၼ်ႉယဝ်ႉၶႃႈ ပီႈၼွင်ႉႁဝ်း။ တၢင်းၾၢႆႇဢမူႉတၢင်းၽိတ်းတႄႉၵေႃႈၼႆ ၽူႈမီးပုၼ်ႈၽွၼ်းၶဝ်ၼႆႉ ႁၢင်ႈႁႅၼ်းတီႈတေၸွမ်းႁႃတူဝ် မုၼ်ၸၢင်းမႅၵ်ႉၵီႇၼႆႉ ဢဝ်မႃးတွင်ႈမႃးထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ယဝ်ႉၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်း ပဵၼ်လႆႈယူႇႁိုဝ်ၼၼ်ႉ ဢၼ်မုၼ်ၸၢင်းၸဝ်ႈ ႁမ်ႉဝႃႈလူလၢႆ ၸဝ်ႈသၢင်ႇပဵၼ်ၵူၼ်းၸၢႆးၼင်ႇၵၼ်လူးၼႆ ဢၼ်ၼႆႉပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၶႃႈၼႃႇ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ ဢလူဝ်း သၢႆမွၵ်ႇၶမ်းၼႆႉ ဢဝ်ၶၢဝ်ႇဢီႈသင်မႃးဢၢၼ်ႇ တေၵွမ်ႉႁူဝ်ဝႃႈၼႆၶႃႈၼေႃႈ။ ၵူၺ်းၵႃႈ ၶႃႈဝူၼ်ႉဝႃႈ ၶၢဝ်ႇငၢဝ်းႁူဝ်ၼႆႉ တေၸၢင်ႈပဵၼ်တွၼ်ႈသွၼ်ပၼ်ၶႃႈၼႃႇ။ မိူၼ်ၼင်ႇ ပီႈၼွင်ႉၼွင်ႉႁဝ်းၶဝ် ၸိူဝ်းဢၼ်မီးလုၵ်ႈၸၢႆးၶႃႈၼေႃႈ ဢဝ်လုၵ်ႈၸၢႆးၼႆႉ ၵႂႃႇဝႆႉတီႈဝတ်ႉတီႈၵျွင်း တီႈၼၼ်ႈတီႈၼႆႈၼႆ မိူဝ်ႈဝႃႈလုၵ်ႈၸၢႆးပီႈၼွင်ႉႁဝ်းၶဝ် မီးလွင်ႈၶီၶီငဝ်ငဝ် မီးလွင်ႈဢမ်ႇၵျေႃႇဢမ်ႇမူၼ်ႈဢမ်ႇသိူဝ်း မိူဝ်ႈဝႃႈၶဝ်တေမႃးဢုပ်ႇမႃးလၢတ်ႈမႃးပိုတ်ႇၸႂ်ၼႆ ပီႈၼွင်ႉႁဝ်းၶဝ်ၼႆႉၵေႃႈ ပိုတ်ႇၸႂ်ႁႅဝ်ၵေႃႈ ႁပ်ႉထွမ်ႇၶဝ်ၽွင်ႈႁႄႉၼႆၼေႃႈ။ ယွၼ်ႉဝႃႈႁဝ်းဢမ်ႇႁူႉဝႃႈ ၶဝ်ၺႃးဢီႈသင်ၽွင်ႈ မိူဝ်ႈဝႃႈႁူပ်ႉထူပ်းႁၼ်ၶဝ် ၶီၶီငဝ်ငဝ်ၵေႃႈ တွင်ႈထၢမ်ပၼ်လွင်ႈဢူၼ်ၸႂ်ၶဝ်ၽွင်ႈၵေႃႈလီၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းတေတိူဝ်ႉၶိုၵ်ႉပၢႆးၸႂ်ၶဝ်ၶၢဝ်းယၢဝ်းႁႅဝ်ၵေႃႈ ဢီးလူၶႃႈၼေႃႈ ဢီးလူလုၵ်ႈဢွၼ်ႇႁဵတ်းၸိူင်ႉၼႆဢေႃႈၼႃႇ။ ႁဵတ်းၼႆ ပေႃးဝႃႈႁဝ်းမႃးတူၺ်းၼႂ်းတူင်ႇဝူင်းႁဝ်းတႄႉ မၢင်ပွၵ်ႈမၢင်လႂ်ၼႆ ႁဝ်းဢမ်ႇၶႂ်ႈယုမ်ႇၶႃႈၼေႃႈ။ မၼ်းတေႁိုဝ်ပဵၼ်လႆႈ မုၼ်ၸဝ်ႈမုၼ်ၸၢင်း ပဵၼ်ၵူၼ်းၸၢႆးလူင်သင်သင်ၼႆ ၵူၺ်းၵႃႈဝႃႈ မၼ်းပဵၼ်ၵႂႃႇၸိူင်ႉၼၼ် ဢၼ်ဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းႁူပ်ႉထူပ်းႁၼ် ၵူၼ်းဢမ်ႇမီးဝတ်းဝႆႉ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် ၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ လူင်းပိုၼ်ႉတီႈၵူတ်ႇထတ်းၵႂၢတ်ႇလၢင်ႉ ႁႅင်းၵၢၼ်ၸိူဝ်းဢၼ်ဢမ်ႇၸွမ်းပၵ်းပိူင်မၢႆမီႈၶႃႈ။ ၵေႃႈႁူပ်ႉထူပ်းႁၼ်ၸုမ်းၵူၼ်းႁႅင်းၵၢၼ်ၶႃႈၼေႃႈ မီးတင်းယိင်းလႄႈတင်းၸၢႆးၶႃႈ ယူႇႁူမ်ႈႁွမ်းၸွမ်းၵၼ် တီႈႁိူၼ်းၶႃႈတီႈၼိုင်ႈ ၼႂ်းပိုၼ်ႉတီႈမူႇတီႈ 8 ဝၢၼ်ႈမိူင်းၸီႉမႂ်ႇ ဢိူင်ႇမိူင်းၸီႉ ၸႄႈဝဵင်းမိူင်းလမ်းပူၼ်းၶႃႈ။ ၽိူဝ်ႇဝႃႈ ၸိူဝ်းၶဝ်ႁၼ်ပလိၵ်ႈယဝ်ႉၼႆၵေႃႈ ဢွၼ်ၵၼ်လႅၼ်ႈပၢႆႈၼႆဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ၸင်ႇလႆႈလမ်းၸွမ်းသေ လိုၼ်းသုတ်းၼႆၵေႃႈ တီႉၺွပ်းၵုမ်းတူဝ်လႆႈသွင်ၵေႃႉ ပဵၼ်ၽူႈၸၢႆးၼိုင်ႈၵေႃႉလႄႈ ၽူႈယိင်းၼိုင်ႈၵေႃႉၶႃႈ။ ၸိူဝ်းၶဝ်ၼႆႉ ဢမ်ႇၸၢင်ႈဢဝ်ဝတ်းဝႆႉမႃးၼႄလႆႈၶႃႈၼေႃႈ ၵေႃႈပဵၼ်ၵူၼ်းမီးဝတ်းဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈတီႉၺွပ်းၵုမ်းတူဝ် ၼႂ်းတၢင်းၽိတ်းတီႈဝႃႈ ပဵၼ်ၵူၼ်းယၢၼ်မိူင်း ၶဝ်ႈမႃးယူႇၼႂ်းမိူင်း လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉသွင်ၵေႃႉ လိူဝ်သေၼၼ်ႉၼႆၵေႃႈ တေၵူတ်ႇထတ်း ဢၼ်ပဵၼ်ၸဝ်ႈႁိူၼ်းၼႆၶႃႈဢေႃႈ။ ၸဝ်ႈႁိူၼ်း ႁဵဝ်ႇၵေႃႈ ဢဝ်တၢင်းၽိတ်းၸဝ်ႈႁိူၼ်းၼိုင်ႈၵေႃႉၼႆၶႃႈ ၼႂ်းတၢင်းၽိတ်းတီႈဝႃႈ ပၼ်တီႈယူႇသဝ်း ၸွႆႈထႅမ်ၵူၼ်းယၢၼ်မိူင်း ဢၼ်ဝႃႈၼၼ်ႉယဝ်ႉၼႆဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈဢဝ်တူဝ်ၸိူဝ်းၶဝ်သၢမ်ၵေႃႉ သူင်ႇၵႂႃႇတီႈႁူင်းပလိၵ်ႈမိူင်းၸီႉ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇယဵဝ်ႇ ၶၢဝ်ႇလမ်းပူၼ်း ၵဵင်းမႆႇ တၢင်ႇဝႆႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶႅပ်းႁၢင်ႈၼႆႉ မၼ်းၵေႃႈၶႅပ်းႁၢင်ႈလၢတ်ႈၵႂၢမ်းၶႃႈၼႃႇ။ ပီႈၼွင်ႉၶႃႈ မၢင်ၸိူဝ်းမီးၵႂၢမ်းထၢမ်ဝႃႈ ပေႃးဢႃႇယုၵႃႈၼၼ်ႉၵႃႈၼၼ်ႉ ၸွင်ႇပိူၼ်ႈတေၺွပ်းသင်သင်ႁဵတ်းၼႆၼႆႉ မၼ်းဢမ်ႇဝႃႈပီႈၼွင်ႉႁဝ်းၶဝ် တေပဵၼ်ဢႃႇယုၵႃႈႁိုဝ်ၵေႃႈယဝ်ႉၶႃႈၼေႃႈ ၵူၼ်းၼုမ်ႇၵူၼ်းၵႄႇၵူၼ်းထဝ်ႈ ၵူၼ်းသႅၼ်းပၢၼ်လႂ်ၵေႃႈယဝ်ႉၶႃႈ ဢၼ်လမ်ႇလွင်ႈမၼ်းၼႆႉတႄႉၵေႃႈ ပေႃးဝႃႈႁဝ်းၶႃႈတေၶဝ်ႈယူႇဝၢၼ်ႈမိူင်းပိူၼ်ႈၼႆၸိုင် လွင်ႈဝႃႈမီးဝတ်းမီးဝႆႉ ဢၼ်ဝႃႈၼႆႉ မၼ်းလမ်ႇလွင်ႈၼႃႇၼႆၶႃႈၼေႃႈ။ ပေႃးဝႃႈမီးဝတ်းမီးဝႆႉတႄႉၵေႃႈ မၼ်းၵေႃႈဢမ်ႇလွတ်ႈၽေး ႁဵတ်းၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ၶႂ်ႈယွၼ်းပွင်ႇထိုင်ပီႈၼွင်ႉႁဝ်းၶႃႈထႅင်ႈ ၸိူဝ်းဢၼ်ဝူၼ်ႉဝႃႈ တေၵႂႃႇမိူင်းထႆးဝႃႈႁင်ဝႃႈ ႁဵတ်းၸိူင်ႉၼႆ ၶၢဝ်းၶိဝ်းၼႆႉၵေႃႈ ႁႂ်ႈလႆႈထွမ်ႇၶၢဝ်ႇထွမ်ႇငၢဝ်းဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈထတ်းႁႅင်းၼႃႇၶႃႈဢေႃႈ။ ႁဵဝ်ႇၵေႃႈ ဝတ်းဝႆႉမႂ်ႇ ဢၼ်ဝႃႈၼၼ်ႉ ပိူၼ်ႈပႆႇႁဵတ်းၶႃႈၼႃႇ။ ပိူၼ်ႈတိုၵ်ႉယူႇၼႂ်းၶၵ်ႉတွၼ်ႈတီႈဝႃႈ ႁပ်ႉလိၵ်ႈ တီႈဢၼ်ၾၢႆႇၸဝ်ႈၵၢၼ်ၸဝ်ႈငၢၼ်းၶဝ်ဝႃႈ ၶဝ်လူဝ်ႇၵူၼ်းႁဵတ်းၼႆၵႃႈၼၼ်ႉၵူၺ်းၼႆၶႃႈ။ ပေႃးဝႃႈဢမ်ႇမီးဝတ်းဝႆႉဝႃႈသင်ဝႃႈ ႁဵတ်းၸိူင်ႉၼႆၼႆ တႃႇပီႈၼွင်ႉၶဝ်တေၵႂႃႇယူႇ ၵႂႃႇၶၢတ်ႈႁေႃၶၢတ်ႈႁိူၼ်းၼႆ မၼ်းၵေႃႈတေယၢပ်ႇၶႃႈၼႆ။ ပေႃးမီးၶၢဝ်ႇၸိူင်ႉၼႆဢွၵ်ႇမႃး ၸဝ်ႈႁိူၼ်းၵေႃႈသမ်ႉၺႃးဢဝ်တၢင်းၽိတ်းထႅင်ႈႁဵတ်းၼႆ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈသမ်ႉႁၼ်ပိူၼ်ႈထတ်းၼႂ်းဝဵင်းၼႂ်းႁၢင်ႈႁဵတ်းၼႆၵူၺ်းၼေႃႈ။ မိူဝ်ႈလဵဝ်ၼႆႉ ၸွမ်းဝၢၼ်ႈဝႃႈႁင်ဝႃႈၸိူင်ႉၼႆ ပိူၼ်ႈၵေႃႈၶဝ်ႈထတ်းပႃးၶႃႈၼေႃႈ ပီႈၼွင်ႉၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ ၶဝ်ႈထတ်းသႅင်ႇလၢၼ်ႉၵူၺ်ႇတဵဝ် လၢၼ်ႉၶဝ်ႈၽၵ်းတၢင်းၵိၼ် မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 1 မူင်း ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လႄႈ ႁွင်ႈၵၢၼ်လူင်ၾၢႆႇၵဵဝ်ႇၶွင်ႈ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ မီးၵူၼ်းၽိုၼ်ႉထီႉသုင် လႄႈ ႁႅင်းၵၢၼ်ယၢၼ်မိူင်း လွမ်ႁဵတ်းၵၢၼ်ၵႃႉၶၢႆ ၵၢၼ်ၵႃႉၵၢၼ်ၶၢႆ ၶၢႆတၢင်းၵိၼ်တၢင်းယမ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈႁူမ်ႈၵၼ်သေယဝ်ႉလႄႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆၵေႃႈ ႁူပ်ႉထူပ်းႁၼ် ၵူၼ်းယၢၼ်မိူင်း ၼိုင်ႈၵေႃႉ ဢၼ်ဢမ်ႇၸွမ်းမၢႆမီႈၶႃႈ။ ၼႆႉၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ပဵၼ်ႁႅင်းၵၢၼ်ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈ။ ပေႃးယဝ်ႉၵေႃႈ ဢဝ်တၢင်းၽိတ်းပႃး ပေႃႈလဵင်ႉၼၢႆးၸၢင်ႈၼႆၼေႃႈ ၵေႃႈလႆႈဢဝ်တူဝ်ၼၢႆးၸၢင်ႈ ပေႃႈလဵင်ႉၼၢႆးၸၢင်ႈလႄႈ ႁႅင်းၵၢၼ်ယၢၼ်မိူင်း သူင်ႇၵႂႃႇတီႈႁူင်းပလိၵ်ႈမႄႈၸူဝ်ႉၶႃႈ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ တၢင်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။